မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵူၼ်းဝၢၼ်ႈၵူၼ်းမိူင်းတင်းၼမ် ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် တုၵ်းယွၼ်းႁႂ်ႈလႆႈၶိုၼ်းငိုၼ်းတူဝ်ၸဝ်ႈၵဝ်ႇ ဝၢႆးလင်သေ ဢဝ်ငိုၼ်းၵႂႃႇၽၢၵ်ႇဝႆႉတီႈၼႂ်းပၢၼ်ယေးငိုၼ်း ႁဵဝ်ႇၵေႃႈ ထွၼ်ၶိုၼ်းငိုၼ်းတူဝ်ၵဝ်ႇဢမ်ႇလႆႈၼႆၶႃႈ။ လွင်ႈၼႆႉၵေႃႈ ႁၼ်ထိုင်ဝႃႈပဵၼ်လွင်ႈယႂ်ႇၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၸၢင်ႈဢဝ်ပဵၼ်တွၼ်ႈသွၼ် မိူဝ်ႈဝႃႈႁဝ်းၶႃႈတေဢဝ်ငိုၼ်းၵႂႃႇၽၢၵ်ႇၵႂႃႇဝႆႉတီႈၼႂ်းပၢၼ်ယေးငိုၼ်းတီႈလႂ်သေဢမ်ႇဝႃႈ ဢၼ်တီႈႁဝ်းၶႃႈၵိုင်ႇလီၾၢင်ႉလႄႈ လဵပ်ႈႁဵၼ်းၼႆႉ ပဵၼ်လွင်ႈသင်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းလွင်ႈတၢင်းပိူင်ပဵၼ်မၼ်းၶႃႈ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လုၵ်ႈၵႃႉလႄႈၸဝ်ႈၼႃႈတီႈၶွင် ႁူၺ်ႇဝၼ်းၽေး လႄႈတင်း HP Service မွၵ်ႈ 100 ထိုင် 200 ၵေႃႉ ၵမ်ႈပႃႈၼမ်တႄႉၵေႃႈ ပဵၼ်ၵူၼ်းၶႄႇလႄႈ ၵူၼ်းၶႅမ်ႇပူဝ်းတီးယႃးၶႃႈ လႆႈဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် တီႈၼႃႈႁွင်ႈၵၢၼ်လူင်ပၢၼ်ယေးငိုၼ်းၵၢင်ၶႅမ်ႇပူဝ်းတီးယႃး National Bank of Cambodia NBC ဢၼ်မီးဝႆႉယူႇတီႈဝဵင်းသႅၼ်သုၵ်ႇ ဝဵင်းလူင်ၽၼူမ်းပဵင်း မိူင်းၶႅမ်ႇပူဝ်းတီးယႃးၼႆၶႃႈ။ လွင်ႈတီႈဢၼ်ၵူၼ်းဝၢၼ်ႈၵူၼ်းမိူင်းၶဝ်ဢွၵ်ႇမႃးၼႄၵၢင်ၸႂ် ပွၵ်ႈၵမ်းၼႆႉတႄႉၵေႃႈ တေလႆႈဝႃႈ ႁၢဝ်ႈႁႅင်းလိူဝ်သေမိူဝ်ႈၵူႈပွၵ်ႈတီႈပူၼ်ႉမႃးၼႆၶႃႈ။ မီးလွင်ႈတုမ်ႉတိူဝ်ႉၵၼ်တင်းၾၢႆႇဢဝ်ႁူမ်ႇလူမ်ႈလႄႈတင်းပလိၵ်ႈၼႆဢေႃႈ။ လႆႈႁူႉဝႃႈ ၵူၼ်းၼႄၵၢင်ၸႂ်မၢင်ၵေႃႉၼႆႉ လႆႈႁပ်ႉလွင်ႈတၢင်းၸဵပ်းၵႂႃႇ မၢင်ၸိူဝ်းၵေႃႈ ၺႃးၺွပ်းၼႆဢေႃႈ။ လႆႈႁူႉဝႃႈ ဢၼ်ၺႃးၺွပ်းၵႂႃႇၼႆႉ တီႈဢဵၼ်မၼ်းမီးမွၵ်ႈသွင်ၵေႃႉၼႆၶႃႈ။ လွင်ႈတၢင်းတီႈဢၼ်ၸိူဝ်းၶဝ်ဢွၵ်ႇမႃးၼႄၵၢင်ၸႂ် ပွၵ်ႈၵမ်းၼႆႉတႄႉၵေႃႈၼႆ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ၸိူဝ်းၶဝ်ၼႆႉ ဢမ်ႇၸၢင်ႈထွၼ်ငိုၼ်းတူဝ်ၸဝ်ႈၵဝ်ႇလႆႈဢႃႈ ပီႈၼွင်ႉႁဝ်း။ ဢမ်ႇၸၢင်ႈထွၼ်ၼႆႉ ၸဵမ်မိူဝ်ႈလိူၼ်ထူၼ်ႈ 12 ပီ 2025 တီႈပူၼ်ႉမႃးၼၼ်ႉယဝ်ႉၼႆၶႃႈ။ ၸိူဝ်းၶဝ်လၢတ်ႈဝႃႈ ငိုၼ်းၶဝ်ၼႆႉၶႃႈၼႃႇ မၢင်ၵေႃႉၼႆႉ ၶၢင်ႉၶမ်ဝႆႉယူႇၼႆႉ ပဵၼ်ႁူဝ်မိုၼ်ႇမၼ်း မၢင်ၸိူဝ်းၵေႃႈ ပဵၼ်ႁူဝ်သႅၼ်တေႃႇလႃႇမၼ်း ႁဵတ်းၸိူင်ႉၼႆ။ ငိုၼ်းၸိူဝ်းၼႆႉသမ်ႉၼႆႉ ပဵၼ်ငိုၼ်းတီႈဢၼ်ၸိူဝ်းၶဝ် ဢဝ်ၵႃႉဢဝ်ၶၢႆႁႃႉ ၸၢႆႇပၼ်ငိုၼ်းၵူၼ်းႁဵတ်းၵၢၼ်ႁႃႉ ၸႂ်ႉတိုဝ်းၵူႈမိူဝ်ႈဝၼ်းႁႃႉ သင်ႁႃႉ လၢႆၸိူဝ်းၼႆႉၼႆဢေႃႈ။ တၢင်းၾၢႆႇယေးငိုၼ်းၵၢင်ၶႅမ်ႇပူဝ်းတီးယႃးၼႆႉၵေႃႈ လႆႈထွၼ်ပႅတ်ႈ ဝႂ်ၶႂၢင်ႉႁဵတ်းၵၢၼ်ပၢႆးမၢၵ်ႈမီးၶွင်ၶွမ်ႇပၼီႇၸိူဝ်းၼႆႉယဝ်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈႁူပ်ႉထူပ်းႁၼ်ဝႃႈ မီးလွင်ႈၵဵဝ်ႇၶွင်ႈၸွမ်း လွင်ႈလၢင်ႉငိုၼ်း ငိုၼ်းဢၼ်လႆႈမႃးတီႈ ယွၵ်ႇလႅၼ်တၢင်းဢွၼ်ႊလၢႆႊ ၸႃႇၽႅၼ်ႉဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈ။ တၢင်းၾၢႆႇၵူၼ်းဝၢၼ်ႈၵူၼ်းမိူင်းၶဝ်ၵေႃႈ ဢမ်ႇႁၢၼ်ႉၸႂ်ၶႃႈၼေႃႈ။ ၶဝ်လၢတ်ႈဝႃႈ ႁဝ်းၵေႃႈပဵၼ်ၵူၼ်း သိုဝ်ႈသိုဝ်ႈယူဝ်းယူဝ်း ပဵၼ်ၵူၼ်းတီႈဢမ်ႇမီးတၢင်းၽိတ်းသင်ၼေႃႈ ဢဝ်ငိုၼ်းၵႂႃႇၽၢၵ်ႇဝႆႉတီႈၼႂ်းပၢၼ်ယေးငိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆ။ ႁိုဝ် ၵမ်းၼႆႉ ၽိူဝ်ႇဝႃႈ ၶွမ်ႇပၼီႇဢၼ်ပိုတ်ႇပၢၼ်ယေးငိုၼ်းၼႆႉ မီးလွင်ႈၵဵဝ်ႇၶွင်ႈၸွမ်းၸုမ်းၸႃႇၽႅၼ်ႉဝႃႈသင်ဝႃႈ ၺႃးထွၼ် ၺႃးယိုတ်းပႅတ်ႈဝႂ်ၶႂၢင်ႉၵႂႃႇသေၵေႃႈ သမ်ႉမႃးတိူဝ်ႉၶိူၵ်ႈတေႃႇငိုၼ်းၵူၼ်းဝၢၼ်ႈၵူၼ်းမိူင်း ဢၼ်ဢဝ်ငိုၼ်းၵႂႃႇၽၢၵ်ႇဝႆႉၼၼ်ႉ မၼ်းပႆႇသင်ထုၵ်ႇယူဝ်း။ ၵွပ်ႈပိူဝ်ႈၼၼ်လႄႈ တုၵ်းယွၼ်းႁႂ်ႈၾၢႆႇယေးငိုၼ်းၵၢင်ၼႆႉ မႃးၵႅဝ်ႈၸွမ်းသေၵေႃႈ ၶပ်းၶိုင်ႁႂ်ႈၵူၼ်းမိူင်းလႆႈၶိုၼ်းငိုၼ်းတူဝ်ၸဝ်ႈၵဝ်ႇၽႂ်မၼ်းသေၵမ်း ႁဵတ်းၼႆဢေႃႈ။ ၵမ်းၼႆႉ တၢင်းၾၢႆႇယေးငိုၼ်းၵၢင်သမ်ႉဝႃႈၸိူင်ႉႁိုဝ်ၼႆ ယေးငိုၼ်းၵၢင်လၢတ်ႈဝႃႈ ႁူၺ်ႇဝၼ်းၽေးၼႆႉ မၼ်းလႆႈသုတ်းသဵင်ႈၵႂႃႇယဝ်ႉၼၼ်ႉၶႃႈၼႃႇၼေႃႈ။ မၼ်းဢမ်ႇလႆႈယူႇၽၢႆႇတႂ်ႈၵၢၼ်လုမ်းလႃးတူၺ်းထိုင်ၶွင်ယေးငိုၼ်းၵၢင်ၵႂႃႇဝႃႈၸိူင်ႉၼႆ။ ပေႃးဝႃႈၶႂ်ႈလႆႈငိုၼ်းၶိုၼ်းၼႆၼေႃႈ ဢၼ်ၵူၼ်းတီႈဢၼ်ဢဝ်ငိုၼ်းၵႂႃႇၽၢၵ်ႇဝႆႉတီႈႁူၺ်ႇဝၼ်းၽေးဝႃႈသင်ဝႃႈၸိူင်ႉၼႆ ပေႃးဝႃႈသူၸဝ်ႈၶႂ်ႈလႆႈငိုၼ်းသူၸဝ်ႈၶိုၼ်းၼႆၵေႃႈ ႁႂ်ႈလႆႈၵႂႃႇၶပ်းၶိုင်တၢင်ႇၵႂႃႇတီႈလုမ်းတြႃးၼၼ်ႉလႃႈ ႁဵတ်းၼႆ။ တၢင်းၾၢႆႇယေးငိုၼ်းၵၢင်ၵေႃႈဝႃႈၸိူင်ႉၼႆၼႆၶႃႈဢေႃႈ။ ပိူင်ပဵၼ်ပွၵ်ႈၵမ်းၼႆႉၶႃႈ မၼ်းၵေႃႈၼႄႁႂ်ႈႁၼ်ဝႃႈ လွင်ႈတီႈဢၼ်လူင်ပွင်ၸိုင်ႈၶဝ် ႁူမ်ႈမိုဝ်းၵၼ်လၢႆပႃႈလၢႆၾၢႆႇသေၵေႃႈ ၶဵင်ႈၶႅင်ၵႂၢတ်ႇထတ်း ၵႂၢတ်ႇလၢင်ႉ ၸုမ်းၸႃႇၽႅၼ်ႉ ၸုမ်းယွၵ်ႇလႅၼ်ၼႂ်းၶႅမ်ႇပူဝ်းတီးယႃးၼႆႉၶႃႈ ဢဝ်ၵႂႃႇဢဝ်မႃးၼႆႉၵေႃႈ သမ်ႉမႃးတိူဝ်ႉၶိူၵ်ႈတေႃႇၵူၼ်းဝၢၼ်ႈၵူၼ်းမိူင်း ဢၼ်ဝႃႈၼၼ်ႉယဝ်ႉၼႆၶႃႈ။ လွင်ႈၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇ ဢၼ်ၵိူတ်ႇၶိုၼ်ႈဝႆႉတီႈၼႂ်းမိူင်းၶႅမ်ႇပူဝ်းတီးယႃး ႁဵတ်းၸိူင်ႉၼႆၼႃႇ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ဢၼ်တႄႉမၼ်းၼႆႉ မၼ်းပဵၼ်ႁဵတ်းၼႆၶႃႈၼႃႇ ပီႈၼွင်ႉၶႃႈ။ မိူင်းၼိုင်ႈမိူင်းၼႆႉၶႃႈၼႃႇ ၾၢႆႇၵၢၼ်ငိုၼ်းၼႆႉ တေမီးယေးငိုၼ်းၵၢင်ၶႃႈၼေႃႈ ယေးငိုၼ်းလူင်ပွင်ၸိုင်ႈဝႃႈ ပေႃးယဝ်ႉၵေႃႈ မၼ်းတေမီးယေးငိုၼ်းလၢႆလၢႆယေးငိုၼ်းၶႃႈၼေႃႈ။ မိူၼ်ၸိူင်ႉဝႃႈ ယေးငိုၼ်းမၢင်ဢၼ်ၵေႃႈ ပဵၼ်ၶွင်လူင်ပွင်ၸိုင်ႈႁႃႉ ယေးငိုၼ်းမၢင်ဢၼ်ၵေႃႈ လူင်ပွင်ၸိုင်ႈၶိုင်ႈၼိုင်ႈ ယဝ်ႉၵေႃႈ ပုၵ်ႉၵလိၵၶိုင်ႈၼိုင်ႈ ယေးငိုၼ်းမၢင်ဢၼ်ၵေႃႈ ပဵၼ်ပုၵ်ႉၵလိၵ ပိူၼ်ႈၵႅဝ်ႈဝႆႉသင်ဝႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ မၼ်းယူႇၽၢႆႇတႂ်ႈၵၢၼ်လုမ်းလႃးတူၺ်းထိုင်ၶွင်ယေးငိုၼ်းၵၢင်ၸိူင်ႉၼႆ။ ၵမ်းၼႆႉ ဢၼ်မီးလွင်ႈၶွင်ႉၶမ်ယူႇမိူဝ်ႈလဵဝ်ၼႆႉ ၵူၼ်းမိူင်းၶဝ်ၼႆႉ ပိူၼ်ႈၵေႃႈဢဝ်ငိုၼ်းၼႆႉၵႂႃႇၽၢၵ်ႇဝႆႉတီႈယေးငိုၼ်း ဢၼ်ပဵၼ်ပုၵ်ႉၵလိၵၸိူင်ႉၼႆၼၼ်ႉၶႃႈၼႃႇ။ ပေႃးဝႃႈပိူၼ်ႈထတ်းၵႂႃႇထတ်းမႃးဝႃႈ ယေးငိုၼ်းဢၼ်ၼႆႉၼႆႉ မၼ်းၵဵဝ်ႇၶွင်ႈၸွမ်းၸႃႇၽႅၼ်ႉဝႃႈသင်ဝႃႈၸိူင်ႉၼႆ ပိၵ်ႉၵႂႃႇၼၼ်ႉၼႃႇ။ ပေႃးဝႃႈပိၵ်ႉၵေႃႈ ငိုၼ်းၵူၼ်းမိူင်းၵေႃႈဢမ်ႇလႆႈၼၼ်ႉၼႃႇ။ ၵမ်းၼႆႉ ၵူၼ်းမိူင်းပိူၼ်ႈၵေႃႈဢမ်ႇႁၢၼ်ႉၸႂ် ၵေႃႈထိုင်တီႈပေႃးမီးမႃးပၢင်ၼႄၵၢင်ၸႂ်ပွၵ်ႈၵမ်းၼႆႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶႃႈ။ လွင်ႈၼႆႉၵေႃႈ တေလႆႈဝႃႈပဵၼ်တွၼ်ႈသွၼ် ဢၼ်လမ်ႇလွင်ႈလူင် တွၼ်ႈတႃႇႁဝ်းႁႃးပီႈၼွင်ႉ ၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈၼႃႇ။ ပေႃး ဝႃႈ ႁဝ်းတေဢဝ်ငိုၼ်းၵႂႃႇၽၢၵ်ႇၵႂႃႇဝႆႉတီႈပၢၼ်ႇယိူင်းငိုၼ်းၼႆၼၼ်ႉၼႆ မၼ်းတိူဝ်းလူဝ်ႇလႆႈဝူၼ်ႉ ယဝ်ႉၵေႃႈလူဝ်ႇလႆႈထတ်းၼႆၼႆၼေႃႈ။ ႁႃႈလွင်ႈဢၼ်လီႁူႉလႄႈလီၾၢင်ႉ မီးၸိူင်ႉႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇၶႃႈ။ ၶေႃႈထီႉၼိုင်ႈၶႃႈ ႁႂ်ႈႁဝ်းၶႃႈၵူတ်ႇထတ်း ဝႆႉၶႂၢင်ႉလၢႆႇသိၼ်ႇ ႁႂ်ႈတႅတ်ႇတႅတ်ႇလႅင်းလႅင်းႁႂ်ႈၼႆၼေႃႈ။ လၢႆးဢႅပ်ႉပလီႇၶေးသျိၼ်းၶႃႈ မၢင်ပွၵ်ႈမၢင်လႂ်ၼႆႉၼႆႉ မၼ်းပဵၼ်လွင်ႈတီႈၽၢၵ်ႇငိုၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်းၼႆၶႃႈၼေႃႈ။ ပေႃးဝႃႈ ႁဝ်းဢမ်ႇလႆႈႁပ်ႉႁူႉဝႃႈ ဢႅပ်ႉပလီႇၶေးသျိၼ်းဢၼ်ၼႆႉၼႆႉ မၼ်းမီးဝႆႉၶႂၢင်ႉပဵၼ်တၢင်းၵၢၼ်တႄႉတႄႉ ၼႆၼၼ်ႉ ႁႂ်ႈႁဝ်းၶႃႈၾၢင်ႉၼႆၶႃႈၼႃႇ။ ဢၼ်ႁဝ်းၶႃႈလူဝ်ႇလႆႈတူၺ်းသမ်ႉၸိူင်ႉႁိုဝ်ၼႆ ႁဝ်းလူဝ်ႇလႆႈတူၺ်းဝႃႈ ဢႅပ်ႉပလီႇၶေးသျိၼ်း ဢမ်ႇၼၼ်ၵေႃႈ ႁွင်ႈၵၢၼ်ၵၢၼ်ငိုၼ်းဢၼ်ၼႆႉၼႆႉ ၸွင်ႇမၼ်းယူႇပႃႈတႂ်ႈၵၢၼ်လုမ်းလႃးတူၺ်းထိုင်ၶွင် ယေးငိုၼ်းၵၢင်ၶွင်မိူင်းၼၼ်ႉၼၼ်ႉႁႃႉ ႁဵတ်းၼႆ။ သင်ၸိူဝ်ႉၼင်ႇဝႃႈ မီးလွင်ႈၶွင်ႉၶမ်မႃးၼႆ သမ်ႉတေႁဵတ်းၸိူင်ႉႁိုဝ် တေၸၢင်ႈၵႂႃႇယွၼ်းတၢင်းၸွႆႈထႅမ်တီႈၽူႈလႂ်ၽႂ်လႆႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆ ႁႂ်ႈႁဝ်းၶႃႈထတ်းၼႆၶႃႈဢေႃႈ။ ၵမ်းၼႆႉမႃးထႅင်ႈထီႉသွင်ၶႃႈ ႁႂ်ႈႁဝ်းၶႃႈၶျႅၵ်ႉတူၺ်းပႃး လွင်ႈလုမ်းလႃးတူၺ်းထိုင်ငိုၼ်းၽၢၵ်ႇၸိူင်ႉၼႆၼႃႇ။ ၼႂ်းလၢႆလၢႆမိူင်းၶႃႈ မၼ်းတေမီးႁွင်ႈၵၢၼ်လူင်ၾၢႆႇတူၺ်းထိုင်ငိုၼ်းၽၢၵ်ႇၸိူင်ႉၼႆ။ သင်ၸိူဝ်ႉၼင်ႇဝႃႈ ဝၼ်းၼိုင်ႈမႃး တၢင်းၾၢႆႇပၢၼ်ယေးငိုၼ်းၼႆႉ မီးလွင်ႈၶွင်ႉၶမ် ဢမ်ႇၼၼ်ၵေႃႈ လူမ်ႉၵႂႃႇၼႆ တၢင်းၾၢႆႇလူင်ပွင်ၸိုင်ႈၼႆႉ တေမႃးၸွႆႈတူၺ်းပၼ်သေၵေႃႈ မီးလွင်ႈၸၢႆႇငိုၼ်းပၼ်ၶႃႈၼေႃႈ။ မၼ်းၸိူင်ႉဝႃႈ ဢမ်ႇပူၼ်ႉ 1 လၢၼ်ႉဝၢတ်ႇ တေႃႇၼိုင်ႈၵေႃႉႁႃႉ သင်ႁႃႉ လႄႈၸိူဝ်းၼႆႉ ႁဝ်းၶႃႈလူဝ်ႇလႆႈထတ်းတူၺ်းပႃးၸိူင်ႉၼႆဢေႃႈ။ ယဝ်ႉၵေႃႈ ထီႉသၢမ်ၼႆႉၶႃႈ ႁဝ်းၶႃႈယႃႇပေမဝ်းမိင်း ယဝ်ႉၵေႃႈ ယုမ်ႇတီႈဢၼ်ပိူၼ်ႈမႃးႁူၺ်း။ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈတေႁၼ်မႅၼ်ႈၶႃႈၼေႃႈ ပိူၼ်ႈတေမႃးႁူၺ်းဝႃႈ ပေႃးဝႃႈသူမႃးၽၢၵ်ႇငိုၼ်းတီႈၼႂ်းပၢၼ်ယေးငိုၼ်းႁဝ်းၼႆႉ သူတေလႆႈၶီႈလွၵ်ႇမၼ်းၼမ် ႁဵတ်းၼႆ။ ယွၼ်ႉၵွပ်ႈပိူဝ်ႈဝႃႈ ႁဝ်းတေဢဝ်ငိုၼ်းဢၼ်သူမႃးၽၢၵ်ႇၼႆႉ ႁဝ်းတေၵႂႃႇလူင်းတိုၼ်း ပေႃးဝႃႈၵႂႃႇလူင်းတိုၼ်းၵေႃႈ သူၵေႃႈတေလႆႈၶီႈလွၵ်ႇမၼ်းၼမ်ၼႆ။ ပေႃးဝႃႈလႆႈၶီႈလွၵ်ႇမၼ်းၼမ်ၼႆ မၼ်းၵေႃႈၸၢင်ႈပဵၼ်ၵႂႃႇလႆႈဝႃႈ ၶဝ်ဢဝ်ငိုၼ်းဢၼ်ႁဝ်းၵႂႃႇၽၢၵ်ႇၼႆႉ ၵႂႃႇလူင်းတိုၼ်း ႁဵတ်းပၢႆးမၢၵ်ႈမီး တီႈဢၼ်ၸၢင်ႈပဵၼ်ၽေး မိူၼ်ၸိူင်ႉဝႃႈ မၼ်းၵႂႃႇၵဵဝ်ႇၶွင်ႈၸွမ်း ဢၼ်ဢမ်ႇမႅၼ်ႈမၢႆမီႈႁႃႉ သီမူၼ်ႇသီထဝ်း ဢၼ်ပိူၼ်ႈဝႃႈၼၼ်ႉယဝ်ႉ ႁဵတ်းၸိူင်ႉၼႆၼႃႇ။ မိူဝ်ႈတႄႇတႄႇမၼ်းတႄႉၵေႃႈ လႅပ်ႈလႆႈလီယူႇဝႃႈၼႆသေတႃႉ ၵူၺ်းၵႃႈဝႃႈ ပေႃးႁိုင်ႁိုင်ၵႂႃႇ ပေႃးဝႃႈပိူၼ်ႈထတ်းၺႃးႁႃႉ ပိူၼ်ႈၵူတ်ႇထတ်းၺႃးႁႃႉၼႆၵေႃႈ မၼ်းၵေႃႈၸၢင်ႈတိူဝ်ႉၶိူၵ်ႈလႆႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၵမ်းၼႆႉမႃးထႅင်ႈၶႃႈ ၶေႃႈထီႉသီႇၶႃႈ ႁႂ်ႈႁဝ်းၶႃႈငိူင်ႉပလႅတ်ႉၾွမ်ႇ တီႈဢၼ်မီးၸိုဝ်ႈသဵင်သီမူၼ်ႇ သီမူၼ်ႇၼႆႉၵေႃႈ မၼ်းဢမ်ႇပေႃးၸိုၼ်ႈသႂ်လီ ႁဵတ်းၸိူင်ႉၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ႁူၺ်ဝၼ်းၽေးၼႆႉၶႃႈ ၵေႃႈလႆႈႁူႉဝႃႈ မၼ်းမီးလွင်ႈၵဵဝ်ႇၶွင်ႈၸွမ်း လွင်ႈလၢင်ႉငိုၼ်း ႁဵတ်းၸိူင်ႉၼႆမႃးႁိုင်ယဝ်ႉ။ တွၼ်ႈတႃႇၵူၼ်းမၢင်ၵေႃႉ တီႈဢၼ်ထွမ်ႇၶၢဝ်ႇငၢဝ်းယူႇတႃႇသေႇ ယဝ်ႉၵေႃႈ လဵပ်ႈႁဵၼ်းတူၺ်းသၢႆငၢႆငဝ်းလၢႆး ယဝ်ႉၵေႃႈ ၵႂႃႇထွၼ်ငိုၼ်းတူဝ်ၸဝ်ႈၵဝ်ႇဝႆႉ ၸဵမ်ၵႆတႄႉၵေႃႈ မၼ်းၵေႃႈလွတ်ႈၵႂႃႇၼၼ်ႉၼႃႇၼေႃႈ။ ၵူၺ်းၼႃႇ မၢင်ၵေႃႉသမ်ႉဝူၼ်ႉဝႃႈ မၼ်းပဵၼ်ႁၢင်ႈယူႇၼႆ ယဝ်ႉၵေႃႈ ဢမ်ႇၵႂႃႇထွၼ်ႁႂ်ႈၼႆ ၽိူဝ်ႇဝႃႈ ၺႃးပိၵ်ႉၺႃးထွၼ်ဝႆႉၶႂၢင်ႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ဢမ်ႇၸၢင်ႈထွၼ်ငိုၼ်းလႆႈၼၼ်ႉယဝ်ႉၼႆၶႃႈ။ ဢွၼ်တၢင်းတီႈႁဝ်းၶႃႈတေဢဝ်ငိုၼ်းၵွၼ်ႈယႂ်ႇၵွၼ်ႈလူင်ၼႆႉ ၵႂႃႇၽၢၵ်ႇတီႈလႂ်ၵေႃႈယဝ်ႉၼႆ ႁႂ်ႈႁဝ်းၶႃႈႁႃၶေႃႈမုၼ်းၼမ်ၼမ်ၶႃႈ။ ဢၢၼ်ႇၼႂ်းတူင်ႇဝူင်း သိုဝ်ႇၼႂ်းတူင်ႇဝူင်းႁဝ်းၵူၺ်းဢမ်ႇၵႃး ဢၢၼ်ႇပႃးသိုဝ်ႇတူင်ႇဝူင်းၼွၵ်ႈမိူင်းလႆႈ ႁဵတ်းႁႂ်ႈပႃး ႁႂ်ႈႁဝ်းၶႃႈလႆႈႁၼ်ၵႂၢင်ႈၵႂၢင်ႈၶႃႈၼေႃႈ ဝႃႈ ပလႅတ်ႉၾွမ်ႇဢၼ်ၼႆႉၼႆႉ မၼ်းမီးလွင်ႈၵဵဝ်ႇၶွင်ႈသင်သင် ၸိူင်ႉႁိုဝ်ၸိူင်ႉႁိုဝ်ၽွင်ႈႁႂ်ႈၼႆ။ တူဝ်ယၢင်ႇပိူင်တႅၵ်ႈမၼ်း ၼႃႈၵၢၼ်တၢင်းငၢၼ်းဢၼ်ၼႆႉ တီႈပိူၼ်ႈမႃးၸူးႁဝ်းႁဵတ်းၼႆႉ ၼႂ်းတူင်ႇဝူင်းႁဝ်းၶႃႈတႄႉ ဝႃႈၸိူင်ႉၼႆဝႃႈ ၼႂ်းတူင်ႇဝူင်းၼွၵ်ႈမိူင်းၶႃႈလူး ပိူၼ်ႈသမ်ႉဝႃႈၸိူင်ႉႁိုဝ်ၽွင်ႈၼႆ ႁႂ်ႈႁဝ်းၶႃႈတူၺ်းသိုဝ်ႇ ႁႃၶေႃႈမုၼ်းလၢႆတီႈလၢႆတၢင်းႁႂ်ႈၼႆဢေႃႈ။ မႃးထႅင်ႈၶေႃႈထီႉႁႃႈၶႃႈ။ မိူဝ်ႈဝႃႈႁဝ်းၶႃႈမီးငိုၼ်းဝႆႉၵွၼ်ႈၼိုင်ႈၼႆၸိုင်ၼႆ ပေႃးဝႃႈပဵၼ်လႆႈတႄႉၵေႃႈၼႆ တႅၼ်းတီႈႁဝ်းၶႃႈတေဢဝ်ငိုၼ်းႁဝ်းၼႆႉ ၵႂႃႇၽၢၵ်ႇဝႆႉတီႈပၢၼ်ႇယေးငိုၼ်းဢၼ်လႂ်ဢၼ်ၼၼ်ႉတီႈလဵဝ်ၼႆ ႁႂ်ႈႁဝ်းၶႃႈဝႆႉတီႈဢိတ်းတီႈဢွတ်း ဢမ်ႇၼၼ်ၵေႃႈ ၵဵပ်းငိုၼ်းဝႆႉတီႈဢိတ်းတီႈဢွတ်းၼႆႉ တေတိူဝ်းလွတ်ႈၽေးၼႆၼၼ်ႉယဝ်ႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ၵဵဝ်ႇၵပ်းပႃးလွင်ႈၵၢၼ်ၵဵပ်းငိုၼ်းၼႆႉ သင်ၸိူဝ်ႉၼင်ႇဝႃႈ မီးငိုၼ်းၵွၼ်ႈၼိုင်ႈၼႆ ပီႈၼွင်ႉၶႃႈ ႁၼ်ထိုင်ဝႃႈ ၵိုင်ႇလီၵဵပ်းတီႈလႂ်တၢင်းလႂ်ၽွင်ႈၼႆ ၼႄႉၼမ်းမႃးလႆႈၼႆၶႃႈၼႃႇ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ် တၢင်ႇဝႆႉၼႆၶႃႈဢေႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ပဵၼ်လွင်ႈတီႈလီတူၵ်းဢူၵ်းတူၵ်းၸႂ်ၶႃႈၼေႃႈ။ ငိုၼ်းၵေႃႈငိုၼ်းတူဝ်ၸဝ်ႈၵဝ်ႇၼႃႇ မိူဝ်ႈလဵဝ်ၵေႃႈ လႆႈယၢပ်ႇၸွမ်းငိုၼ်းတူဝ်ၸဝ်ႈၵဝ်ႇၶိုၼ်း ႁဵတ်းၸိူင်ႉၼႆၼႃႇ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။